ဢေႃႈၶႃႈ ၶႃႈတေမႃး ၶႃႈတေၶိုၼ်းႁဵတ်းၵၢၼ်ပၢႆးမွၼ်းၼၼ်ႉၼႃႇ ႁူဝ်ၼႃႈႁဝ်းၵေႃႈ ၵႂႃႇႁပ်ႉၶႃႈ။ ဢေႃႈ ၼႆႉၼႃႇ ၼႆႉၶႃႈၵေႃႈ လႆႈၶိုၼ်းမႃးႁဵတ်းၵၢၼ်ပၢႆးမွၼ်း တေႃႇဝၼ်းမိူဝ်ႈၼႆႉၶႃႈ။ ၵူၺ်းၵႃႈ မိူဝ်ႈၵႂႃႇႁပ်ႉမႂ်း ၵူၼ်းၼမ်မႃးၸွမ်းမႂ်း။ မိူဝ်ႈၸဝ်ႉတႄႉဝႃႈ တေၵႂႃႇႁပ်ႉၶႃႈၵေႃႉလဵဝ်ဝႆႉၼႆ။ ၵမ်းၼႆႉ ၶႃႈဢမ်ႇၵျၢၼ်ႇၼၼ်ႉၼႃႇ ႁူဝ်ၼႃႈဢမ်ႇပႆႇၽႅဝ်လူင်ၼေႃႈ။ ၼႆဝႃႈ ႁဝ်းတေလႆႈမိူဝ်းႁေ ႁူဝ်ၼႃႈတေမႃးႁပ်ႉႁဝ်းမိူဝ်းၶႃႈဝႃႈၼႆ။ တႆးၵေႃႉၸိူဝ်းၼၼ်ႉၵေႃႈ ဢမ်ႇၸႂ်တူၵ်းၸွမ်းၶႃႈၼၼ်ႉၼႃႇ။ ဢလူဝ်း မႃးတေမိူဝ်းၼႆႁႃႉ ၼႆဝႃႈ။ ပေႃးၼၼ်ၵေႃႈ ပေႃးၸၢင်ႈသင်ႇထုၵ်ႇတႄႉၵေႃႈ တေမိူဝ်းၸွမ်းမႂ်း ၼႆဝႃႈ။ ၽႂ်ၵေႃႈၶႂ်ႈမႃးၼၼ်ႉၼႃႇ။ ပေႃးဝႃႈတေမႃးၼႆ ၵူၼ်းၶႂ်ႈမႃးၼမ်ၼႃႇ။ ၶႂ်ႈမႃးၼမ်ဢေႃႈ။ ပေႃးၵမ်းၼႆႉ ႁူဝ်ၼႃႈၵေႃႈၽႅဝ်ၵႂႃႇ ႁဝ်းၵေႃႈဢွၼ်ၵၼ်ၶိုၼ်ႈၵႃးၵမ်းၼႆႉ။ ၼႆဝႃႈ ၵေႃႈယူႇဝႃႈ တေမႃးႁပ်ႉမႂ်းၵေႃႉလဵဝ်ၵၼ်ၼႃႇ ၵျွင်းၵူၼ်းဢဝ်ၶၼ်ၼမ်ဢႃႈ။ ဢမ်ႇသုမ်းၵႃႈၼမ်ႉမၼ်းၵေႃႈ ၼႆဝႃႈ။ ၼႆႉၼႆႉ ၵမ်းၼႆႉ ႁႃမႃး ႁႃတႆးၵေႃႉ ႁႃသွင်ၵေႃႉ မႃးၸွမ်းၵၼ်ၼႆႉၼႆႉ မၢင်ၸိူဝ်းၵေႃႈ မိုတ်ႈၵၼ်လီ မၢင်ၸိူဝ်းၵေႃႈ ဢမ်ႇပေႃးမိုတ်ႈၵၼ် ႁဵတ်းၼၼ်ၼႃႇ။ ၵမ်းၼႆႉ တႆးၵေႃႉၶႃႈ ဢၼ်ႁႃယၢမ်ႈႁဵၼ်းၵေႃႉၵၼ် ၵူႈဝၼ်းၵူႈဝၼ်းၼႃႇ မၼ်းၵူၼ်းပဵၼ်မိူင်းၶႄႇ သီႇလဵမ်ႇ ယွမ်းၵူၼ်း မၼ်းဢဝ်တၢပ်ႇၵႂၢမ်းၶႄႇမႃးၸူးၶႃႈယဝ်ႉ။ ဝႃႈႁိုဝ်လႃႇ။ တႃႇၵေႃႉၼႆႉ ၶႃႈဝႃႈ သမေႃးၼႃႇ ၼီႈၶီႇတႃႇၼႆႉ ၶေႃႇမႃးၼႆႉ ၶႃႈၵေႃႈ ၸဵၼ်းၸႃးမႃး မၼ်းၶႂ်ႈဝႃႈဢီႈသင်ဢၼ်ၼၼ်ႉၼႃႇ။ ၵမ်းၼႆႉ ၶႃႈၶိုၼ်းဝူၼ်ႉလႄႈ ၼႂ်းၸႂ်ၶႃႈ ဢေႃႈ မၼ်းၶႂ်ႈဝႃႈၸိူင်ႉၼႆ ၵေႃႈၶိုၼ်းမႄးထၢမ်လီလီဢႃႈ ၼၼ်ႉၵေႃႈဝႃႈၼႃႇ။ ၽၢႆႇသၢႆႉၼႆႉ ၽၢႆႇၶႂႃၼႆႉ မၼ်းဢဝ်ၽၢႆႇၶႂႃတေႃႇမႃးၼႆႉ။ ၶီႈ ဝႃႈၶီႈတႃၶႃႈ ၶေႃႈၽၢႆႇၶႂႃၼႆဝႃႈ ဝႃႈ။ ဢၼ်ၼႆႉ ပိူဝ်ႈၶႃႈပဵၼ်မိူင်းၶႄႇမႃး ၵူၼ်းႁိမ်းႁိူၼ်းႁဝ်းသမ်ႉဝႃႈ ၼႆဝႃႈ ဢၢႆႈသႅင်ၸႅၼ်ႈ မၼ်းၵႂႃႇမိူင်းၶႄႇပဵၼ်မႃးလႄႈ မၼ်းမေႃၵႂၢမ်းၶႄႇၵျၢင်ႉၼႃႇ ၼႆဝႃႈ။ မိူဝ်ႈၽုၵ်ႈမႃးၵေႃႈ လႆႈႁႂ်ႈၵႂႃႇထၢမ်ပၼ် မူၶိင်းလဝ်ႈယၢင်ႈလူး ၼႆဝႃႈ။ ၵႂႃႇၼေႃႈ။ ၵမ်းၼႆႉ ၶႃႈၵေႃႈဝႃႈ ၸၢင်ႈႁိုဝ် မႃးပိုင်ႈၵၼ်ၵေႃႈ ၵႃႈလႆႈၵႂႃႇၵူၺ်း ၶႃႈဝႃႈၼႃႇ။ ၶႃႈၵေႃႈ ၵႂႃႇယူႇၸမ်ၵႆၼေႃႈ။ တႃႇၵေႃႉၼႆႉ မၼ်းဝႃႈ သမေႃးၼႃႇ ဢီႈမၢႆၶူဝ်လဝ်ႈမႃးၼႆႉ ငေႃးသျႃးပႃးတိူဝ်ႉၼႃႇ တိူဝ်ႉဝႆႉၸိူင်ႉဝႃႈ ၶႃႈဝႃႈၼႆ။ မၢႆၶူဝ်ၼႆႉၼႃႇ။ မၢႆၶူဝ်ၵေႃႈ မူဢမ်ႇၶၢႆႁႃႉၼႆလႄႈ မၼ်းဢီႈၵႂႃႇပွင်ႇပိူၼ်ႈၼႃႇၼေႃႈ။ ဢူၺ်း။ ႁႃး။ ၸိုဝ်ႈသဵင်မႂ်း ၵႂႃႇႁဵတ်းၵၢၼ်ၼႂ်းမိူင်းၶႄႇၼၼ်ႉ သႅင်ၸႅတ်ႈၼႆႉ ၵႂႃႇထၢမ်ႁႃလႆႈၼႆႉ။ ၶႃႈမိူဝ်ႈလဵဝ်ၸႃႉၶဝ်ႈၵႂႃႇလႄႈ ၶႃႈဝႃႈ ၸိုဝ်ႈၶႃႈပဵၼ်သႅင်ၸႅတ်ႈ ၶႃႈဝႃႈၼႃႇ။ မိူဝ်ႈၶဝ်ဝႃႈ မိူဝ်ႈ 7-8 ဝၼ်းၼႆႉ ယူႇမႃး ၶႂ်ႈလိုၼ်းၵၼ်ၼေႃႈ။ ႁွင်ႉမေႃႁွင်ႉႁႄႉ ၸိုဝ်ႈမႃးၼႆႉ ၼႃႇဝႃႈ။ မၼ်းပဵၼ်ႁိုဝ်ၼေႃႈ။ မၼ်းၶပ်ႉလိၼ်ႉၼႆႉ ၼႃႇဝႃႈ။ ဢေႃႈ ႁဝ်းတေတၢင်ႇပၼ်မႃး ၸိုဝ်ႈၶႄႇဝႃႈ မၼ်းၶႂ်ႈႁူႉ ၼႃႇဝႃႈ။ ဢဝ်ဝႃႈလႄႈ ၶႃႈၵေႃႈဝႃႈၼႆ ၸၢင်ႈဝႃႈ ၵူၼ်းၸႂ်လီလူင်ၼေႃႈ။ မိူဝ်ႈတၢင်ႇၸိုဝ်ႈၶႄႇ ၼေႃႈ။ ၼႆႉၵႂႃႇတၢင်ႇၸိုဝ်ႈၶႄႇၶႃႈ။ ဝႃႈႁိုဝ်လႃႇ ၸိုဝ်ႈၶႄႇ။ ၵိၼ်ႇသဵဝ်ႈၼႆၶႃႈဝႃႈ။ ဢေႃႈ။ ၵိၼ်ႇသဵဝ်ႈၼႆႉ ယႃႇပေပိၼ်ႇၶႃႈၼႃႇ၊ ဝႃႈပိၼ်ႇၼႆၶႃႈ တေယွၼ်းၼိုင်ႈၸဝ်ႈၼိုင်ႈၸွႆႈၸွႆႈၼႃႇ။ ဢေႃႈ ဝႃႈယူႇၼႂ်းမိူင်းၶႄႇ လႆႈၵႂႃႇတၢင်ႇၸိုဝ်ႈၶႄႇၼေႃႈ။ လႆႈၵႂႃႇတၢင်ႇၸိုဝ်ႈၶႄႇ။ ဢေႃႈ ၵိၼ်ႇသဵဝ်ႈၼႆၼေႃႈ။ ၵိၼ်ႇသဵဝ်ႈၼႃႇ။ ဢေႃႈ ၵိၼ်ႇသဵဝ်ႈ ၵိၼ်ႇသဵဝ်ႈ ၵဵဝ်ႇၵိၼ်ႇ။ ၶႃႈဝႃႈ ယႃႇပေပိၼ်ႇၼႃႇ။ ၵေႃႈႁူႉလႄႈ ၵေႃႈၶုၵ်းၵႃႈလႄႈ ဢၼ်ၼၼ်ႉဝႃႈ မၢႆမိူဝ်ႇၶူးဢႃႈ မူမႃးၶၢႆၼႆလႃႇ။ ၼႆႉၵေႃႈ ၵဵဝ်ႇၵိၼ်ႇ ၵိၼ်ႇသဵဝ်ႈ။ ပူႇဝႆႉ ၵဵဝ်ႇၵိၼ်ႇ ယူႇလၢႆလၢႆ မႃးဝႃႈၵၼ် ၵဵဝ်ႇၵိၼ်ႇၼႃႇ ၵိၼ်ႇသဵဝ်ႈၼႆႉ ပီႈပီႈၼေႃႈ။ ဢေႃႈ ၵိၼ်ႇသဵဝ်ႈၼႆႉ။ ဝႃႈပိၼ်ႇၼေႃႈ ပိူၼ်ႈပိၼ်ႇၼေႃႈ။ ပိူၼ်ႈပိၼ်ႇ။ ဢူၺ်း မိူဝ်ႈပႆႇၵႂႃႇၼႂ်းမိူင်းၶႄႇၼၼ်ႉ ၸိုဝ်ႈတႆးဢမ်ႇႁွင်ႉဝႃႈႁိုဝ်လႃႇ။ မိူဝ်ႈမႂ်းၵေႃႉလဵၵ်ႉၵေႃႈ မိူဝ်ႈပႆႇဝႃႈ မိူဝ်ႈၵေႃႉလဵၵ်ႉၼႆႉ မႅဝ်းတၢင်ႇမၼ်း ဢၢႆႈဝီႉ ဢၢႆႈဝီႉၼႆဝႃႈ။ ဢေႃႈ မိူဝ်ႈၼၼ်ႉ ပီႈၼွင်ႉမိူင်းပၼ်ႇၼေႃႈ ၶဝ်ၸိူဝ်းၼႆႉၵေႃႈ ၸေႇတၼႃႇ သတ်ႉထႃႇ သၵ်ႉၵႃႉ ၶဝ်ၵေႃႈ မီးယႂ်ႇမီးၼမ်ၶႃႈၼႃႇၼေႃႈ။ ၵမ်းၵႆႉႁဵတ်းပွႆး ၵမ်းမႃးပွႆးသၢင်ႇလွင်းဝႃႈ ၵမ်းမႃးပွႆးၵထိင်ႇဝႃႈ ၵမ်းမႃးပွႆးတၢင်ႇထီးၵွင်းမူးဝႃႈ ၵမ်းမႃးပွႆး ပီႈၵွၼ်းငိုၼ်းဝႃႈ ၵမ်းမႃးပွႆးၼၢင်းဢီႈ ၼွင်ၼၢင်းဢီႈသႅင်ၵေႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်း မႄႈႁဝ်းဢွၼ် မႄႈႁဝ်းဢွၼ်မႃးလႄႇပွႆးၵႂႃႇ ၽွင်းလူၼ်းၼၼ်ႉၼႃႇ။ ၽိူဝ်ႇၼၼ်ႉၼႃႇ ၵမ်းၼႆႉ မႄႈဢမ်ႇတၼ်းတူၺ်းယဝ်ႉ လုတ်ႈႁူလုတ်ႈတႃၵႂႃႇ ဢမ်ႇႁၢႆဢွၵ်ႇၵႂႃႇ ၵမ်းၼႆႉ မႄႈႁဝ်းၵေႃႈမႃးႁႃၼႂ်းပွႆး ပေႃးၸွတ်ႇႁႃၵႃႈလႂ်ၵေႃႈဢမ်ႇႁၼ် ႁႃၵႃႈလႂ်ၵေႃႈဢမ်ႇႁၼ်ဢႃႈ။ ဢၼ်ၼႆႉ မႄႈႁဝ်းမႃးၸူးၸုမ်း မိူၼ်ၼင်ႇသႅင်ၸိူင်ႉၼႆၵႂႃႇ။ သႅင်မႃးၵႃႈ သႅင်မႃးၵႃႈၼႃႇ။ ၵူၼ်းလွၼ်ႉႁၢႆၵူၺ်း။ မႄႈႁဝ်းၵႂႃႇၸူး ၸုမ်းသႅင်ၶဝ်ႁွင်ႉၼႆဝႃႈ ဢၢႆႈဝီႉဢိူၺ်း မႃးမီးၵႃႈလႂ်ၵေႃႈ မႄႈသူမႃးပႂ်ႉတၢင်းလင်ယုင်ႇသႅင်ဢိူၺ်း ႁဵတ်းၼႆၼေႃႈမႃး။ မႃးၸူးမႄႈသူသေၵမ်းဝႃႈၼႆဝႃႈ။ ဢၼ်ၼႆႉ ပိူၵ်ႇမိူဝ်းႁိူၼ်းမိူဝ်းလႅင်းမႃးၶွင် သူပ်းၵူၼ်းႁဝ်းၼႆႉၵေႃႈ ဢမ်ႇယူႇၼႃႇ ၵူၼ်းႁိမ်းႁိူၼ်းႁဝ်းၵေႃႈ ဢၢႆႈဝီႉႁၢႆ ဢၢႆႈဝီႉႁၢႆၼႆ လီလီလွင်ႈၼႃႇမႂ်း ၸဝ်ႈလၢႆးၼေႃႈ။ ဢဝ်ၽိတ်းတီႈဢၢႆႈဝီႉႁၢႆ။ ၼႆႉၼႃႇၼႆႉ မႅဝ်း ၵူၼ်းႁိမ်းႁိူၼ်းႁဝ်း မေႃၸူၵ်းၵွမ်ႈၸႂ်ယူႇ ဢၢႆႈဝီႉႁၢႆ ဢၢႆႈဝီႉႁၢႆၼႆႉ ၼႆႉဝႃႈ လႄႇတႃႉၼႆႉ လႄႇႁၢႆ ႁၢႆၼႂ်းပွႆးၼၼ်ႉၼႃႇ။ ဢဝ်ဝႃႈ ႁၢႆၵႃႈၼႂ်းတႃႉၼႆႉ။ ဢဝ်ၵူၼ်းၼၼ်ႉ ၸၢင်ႈဝႃႈ ၸူးမၼ်းသေႃးၼၼ်ႉၼႃႇ။ ဢၢႆႈဝီႉ မႃးမီးၵႃႈလႂ်ၵေႃႈ မႄႈသူမႃးပႂ်ႉလင်လင် လူင်သႅင်ႇဢႃႈ။ မိူဝ်ႈလႅင်းမႃး ႁိမ်းႁိူၼ်းႁဝ်းၸိူဝ်းၼၼ်ႉ ၸူၵ်းၵွမ်ႈၸႂ်ယူႇၼၼ်ႉၼႃႇ ဢၢႆႈဝီႉႁၢႆ ဢၢႆႈဝီႉႁၢႆၼႆႉ ဢၢႆႈဝီႉဢေႃႈ။ ဢၢႆႈဝီႉႁၢႆၼႆႉ ပေႃးၶိုၼ်းပိၼ်ႇၼႆလႆႈဢေႃႈႁႃႉ။ ႁႃႉ။ ပေႃးၶိုၼ်းပိၼ်ႇလႆႈႁႃႉ။ ယႃႇပေပိၼ်ႇ။ မၼ်းပၼ်ႇၼႆလႃႇ ဢၢႆႈဝီႉႁၢႆ ဢၢႆႈဝႆႉ။ ဢဝ်ဝႃႈ ဢၢႆႈဝီႉႁၢႆၼႆႉ ဢၢႆႈဝႆႉၽၵ်းႁီႉၵွၼ်ႇဝႃႈၼႆၼႃႇ။ ဢမ်ႇလႆႈ ဢမ်ႇလႆႈ ဢမ်ႇလႆႈ။ ဢၢႆႈဝီႉႁၢႆ ဢၢႆႈဝႆႉၽၵ်းႁီႉ။ ပိၼ်ႇလႆႈ ဝႃႈ ပိၼ်ႇလႆႈၼႃႇ။ ၸိုဝ်ႈတီႈဝႃႈ ပိၼ်ႇလႆႈဝႃႈ။ မႂ်းႁူႉတႄႉတႄႉ ၵႂၢမ်းသဵင်။ ႁူႉ။ တေထၢမ်မႂ်းၵေႃႈ ပေႃးႁူႉ။ ထၢမ်ဢႃႈ။ ၼမ်ႉၼႆႉ ပိူၼ်ႈႁွင်ႉဝႃႈ 水 水။ ၶႂ်ႈဝႃႈၸိူင်ႉႁိုဝ်။ သဵင်ၼၵ်းသဵင်မဝ်ၵၼ်ၼေႃႈ။ သဵင်ၼၵ်းသဵင်မဝ်။ ၶႄႇဝႃႈ မၼ်းမီး 水 ၵၢၼ်ယုင်ႈဢၼ်ၼၼ်ႉၼေႃႈ။ 水။ ဢေႃႈ 水ၵေႃႈဝႃႈ 水ၵေႃႈဝႃႈၼေႃႈ။ ငွႆႈၼီႈ တွင်ႉမႆႈၶဝ်ႈၼႃႇ။ ဢေႃႈ ၵႄႈၼႃႇ။ ၼမ်ႉၼႆႉဝႃႈ 水ၼေႃႈ။ 水။ ၼမ်ႉလိၼ်းၼႆႉ ပိူၼ်ႈႁွင်ႉ ၵႂၢမ်းၶႄႇႁွင်ႉဝႃႈႁိုဝ်။ ၼမ်ႉလိၼ်း။ ၼမ်ႉလိၼ်းၼႃႇ ၼမ်ႉလိၼ်း 水 ပွၵ်ႉသႄႉ။ ၵႂၢမ်းၶႄႇၼႃႇ။ ၵႂၢမ်းၶႄႇ။ မၼ်းၵႂႃႇႁိုဝ် 水 ပွၵ်ႉသႄႉမႂ်းလႃႇ။ မၼ်းယႃႇတူၵ်းပွၵ်ႉသႄႉ ပွၵ်ႉသႄႉ ပွၵ်ႉသႄႉ လႄႈ တင်းၶိုၼ်းတင်းဝၼ်းၼၼ်ႉၼႃႇ။ ၸႂ်ႈ ၸႂ်ႈလႄႈ။ ၸႂ်ႈ ၵႃႈလႆႈၸႂ်ႈယဝ်ႉ။ ဢၼ်ၼႆႉ ၼမ်ႉမၼ်းယၢဝ်းတၼ်းၼႃႇ တီႈဢၼ်ႁဝ်းၶၢမ်ႈမႃးၼႃႇ။ ဢေႃႈ ၼမ်ႉပၼ်ႇၼႆႉၵေႃႈ ၼမ်ႉပၼ်ႇဢၼ်ပိူၼ်ႈႁဵတ်းၽၢႆတဵင်ၶဝ်ႈၼႂ်းၼႃးၸိူဝ်းၼႆႉၵေႃႈ မၼ်းၵေႃႈယၢပ်ႇလႄႈ။ ၵႂၢမ်းၶႄႇ။ ၵႂၢမ်းၶႄႇ။ 水 တၼ်းၼႃႇ။ ၵႂၢမ်းၶႄႇ ဢၼ်ၼၼ်ႉ။ ၵႂၢမ်းၶႄႇယဝ်ႉ။ 水 တၼ်းၼႃႇ။ 水 တၼ်းၼႃႇ။ ၵႂၢမ်းၶႄႇ ဢမ်ႇၸႂ်ႈ 水 တၼ်းၼႃႇ မႂ်းၵႂႃႇ 水 တၼ်းၼႃႇလႃႇ။ ၵူၺ်းလႄႈ ၼမ်ႉပၼ်ႇၸွင်ႇမူၼ်း ဢမ်ႇၸႂ်ႈ မၼ်းယၢဝ်းတၼ်းၼႃႇ လူင်လူင်ဝႃႈႁႂ်ႈၼႆၼႃႇ။ ၼႆႉ ၼမ်ႉမေႃႇဢၼ်ႁဝ်း တႆးတႄႉၵိၼ်ၼႆႉၼႃႇ။ ဢေႃႈ ၼမ်ႉမေႃႇဢႃႈ။ ၼမ်ႉမေႃႇ မိူၼ်ၼင်ႇၼမ်ႉမေႃႇၵျွင်းႁဝ်း ၼမ်ႉမေႃႇလုင်းၸမ်လဝ်ႈ ၸိူဝ်းၼႆႉၼႃႇ ဢၼ်ႁဝ်းၵႆႉဢၢပ်ႇၼႃႇ။ မၼ်းယၢပ်ႇႁႂ်ႈဢိတ်း ၼၼ်ႉၶႅၼ်းၼႃႇယဝ်ႉ။ ၵႂၢမ်းၶႄႇ။ ၵႂၢမ်းၶႄႇ။ ဝႃႈႁိုဝ်လႃႇ။ 水 ဢူႈလုၵ်ႈ။ ဢၼ်ၼႆႉၵေႃႈ ထၢမ်ၵႂၢမ်းၶႄႇၼႃႇ။ ၸႂ်ႈယဝ်ႉ ၵႂၢမ်းၶႄႇယဝ်ႉ။ ႁိၵေႃႈ 水 ဢူႈလုၵ်ႈလႃႇ။ ၸွင်ႇမၼ်းမီးၼႂ်းဢူႈလုၵ်ႈၼႃႇ ၸွင်ႇမီးၼႂ်းပဵင်းၵေႃႈ ဢမ်ႇၸႂ်ႈ။ ဢေႃႈ ပဵၼ်ဢူႈလုၵ်ႈၵူၺ်းၼေႃႈ။ ၸႂ်ႈလႄႈ ၸႂ်ႈလႄႈ။ ၵွၵ်းၶႆႇၼႃႇ။ လႅင်းၵၸိၵ်း။ ၵႂၢမ်းၶႄႇ ၵွၵ်းၶႆႇဢႃႈ။ လႅင်းၵၸိၵ်း။ တၢင်းဢၼ်မႂ်းလၢတ်ႈ တၢင်းဢၼ်ၵဝ်ယၢမ်ႈငိၼ်းၼႆႉ မၼ်းဢၢပ်ႇမိူၼ်ၵၼ်ၼႃႇ။ ႁိၵႂႃႇလႅင်းၵၸိၵ်းလႃႇ။ ၸွင်ႇမၼ်းလႅင်းၼၢင်းၵူၼ်းၼႄႇ မၼ်းလႅင်းၼၢင်းၸိၵ်းၼႆႉ။ လႅင်းၵၸိၵ်းဢႃႈ။ ၸႂ်ႈလႄႈ။ ယုင်းၼႃႇ။ ငေႃးယၢင်ႇၸီး။ ၵႂၢမ်းၶႄႇၵေႃႈဝႃႈ ယုင်းၼႄႇ။ ဢေႃႈၶႃႈ ဢေႃႈၶႃႈ မႅၼ်ႈၼေႃႈ။ တီႈလႄႈ ငေႃးယၢင်ႇၸီးလႃႇ။ ငေႃးယၢင်ႇၸီး။ ပေႃးၸပ်းၵွင်ငေႃး ပေႃးငေႃးၵွင်ယၢင်ႇ ဝႃႈယၢင်ႇၸီး ၵေႃႈၼိုင်ႈဝႃႈၼႃႇ ငေႃးယၢင်ႇၸီး။ ဢေႃႈ ၸဝ်ႈယုင်း ငေႃးယၢင်ႇၸီး။ ငေႃးယၢင်ႇၸီး။ ဢၼ်ၼႆႉ ၵူၼ်းႁေႃၵႃးၼႃႇ ပိူၼ်ႈဝႃႈ။ ၵူၼ်းႁေႃၵႃး။ ၸီးသျေႃႇၵူၺ်း။ ၸဝ်ႈပဵင်းၼႃႇ။ ၸဝ်ႈပဵင်းဢႃႈ။ ၶွင်သိၼ်ၶူး။ ဢၼ်ၼၼ်ႉ တီႈပိူၼ်ႈဝႃႈ ယုၵ်ႉၶွင်သိၼ်ၶူး။ ၸႂ်ႈ ပေႃးမၼ်းမႅၼ်ႈတူဝ် မၼ်းလူဝ်ႇၶူးၼႃႇ။ တႄႉလႄႈ ပိူၼ်ႈၶူးတီႈလူဝ်ႇၼေႃႈ။ ၸႂ်ႈၸႂ်ႈလႄႈ။ ဢေႃႈ။ ဢၼ်မႂ်းမေႃၵႂၢမ်းၶႄႇတႄႉ ၵဝ်ယွင်ႈယေႃးၼႃႇ။ ဢေႃႈၶႃႈ။ ပိူဝ်ႈၵႃႈ မၢင်မဵဝ်းၵေႃႈ မႂ်းလူဝ်ႇလႆႈၶိုၼ်းလၢတ်ႈလီ။ ၵူၼ်းၼၼ်ႉလႄႈ ၵႂႃႇလၢတ်ႈ ပေႃးလၢတ်ႈတေႃႇ မိူဝ်ႈၵႂႃႇလၢတ်ႈတေႃႇပီႈၼွင်ႉၶႄႇ ၸႂ်ႈၵဝ်ၼႃႇ ၸိူင်ႉၵႂၢမ်းၶႃႈလႃႈၼႃႇ ပေႃးဢမ်ႇဢိုပ်းၶဝ်ႈမႃးၽၼ်းၶႃႈ တေၵမ်းလဵဝ်။ ဢဝ်ပဵၼ်ၸႂ်ႁိုဝ် ပေႃးဢမ်ႇဢိုပ်းၶဝ်ႈတႄႉၼေႃႈ ပေႃးလၢတ်ႈတေႃႇလႆႈဢိုပ်းၶဝ်ႈဝႃႈမဵဝ်းၼေႃႈ။ ဢိုပ်းၶဝ်ႈ။ ငေႃႉၼႆႉ တွင်းမႆႉၶဝ်ႈ။ ငေႃႉၼႆႉ တွင်းမႆႉၶဝ်ႈၼႃႇ။ ၼႆႉ ၸီႉသမေႃးသၢႆ ႁဝ်းႁၵ်ႉသူၼႃႇ။ ယင်းၵေႃႈ ဢၼ်ၶဝ်ၵေႃႈဝႃႈ ၼႆႉ သမေႃးသၢႆ မႆႉယဵပ်ႇမႆႉတၢႆၼႆႉ။ ၼႆႉ ၸီႉသမေႃးသၢႆ ဢုပ်ႇသူယဵပ်ႇမႆႉတၢႆလူးမႃး။ ဢၼ်ၼႆႉ ဢၢႆႈ မၼ်းယဝ်ႉပဵၼ် မၼ်းယဝ်ႉပဵၼ်ၼႆႉ ဢဝ်သင်ႇလွင်းတူဝ်တႄႉ ၼႆႉ ၵဝ်ပႃးမႃးသင်ႇလွင်းတူဝ်ၼႆႉ ဢဝ်မႃးသင်ႇလွင်းပႃးၼႆႉ။ သင်ႇလွင်းယူႇ သင်ႇလွင်းၼႆႉ ဢသၢၵ်ႈၸႃႉလႆႈၶူပ်ႇပႆ 3 လိူၼ်လႄႈၼႃႇ။ မိူဝ်ႈၵႆႈ ပိူၼ်ႈမႃးမွၵ်ႇ ပီႈယၢင်ႇၸႄႈလႄႈၼႆႉ ၵႂႃႇၵဵင်ႇသင်ႇလွင်းၸွမ်းႁဝ်းၼႆႉ ပေႃးၵႂႃႇယၢပ်ႇတူၺ်းပၢႆး ယၢပ်ႇပၢႆးလူင် ပၢႆးမႃးႁေ လူဝ်ႇႁႂ်ႈၶိုၼ်းသင်ႇလွင်း ၶိုၼ်းၵဵင်ႇငႃးၶိုၼ်းၼႆႉ။ ၽိူဝ်ႇတေဢၢၼ်ႇတဵင်ႇသင်ႇလွင်းၵူၺ်းၵေႃႈလူင်ၼေႃႈ မၼ်းၺႃးၵၼ်ၼႆႉၼႆႉ။ ၺႃးၵၼ်ၼႆႉ။ တၢင်းႁဝ်း မႃးလႅင်တႅင်ၽႅင်ႇၼႃႇၼႃႇ။ ဢဝ်လႄႈ ၸၢႆးၶိူဝ်းၼႃႇ။ ဢၼ်ၼႆႉၶႃႈ ဢၢႆႈၶုၼ်မၢဝ်ႇ ၸၢႆးၶိူဝ်းၼႃႇ။ ဢေႃႈၶႃႈ။ ဢေႃႈၶႃႈ လႆႈမႃးၵိၼ်ၶဝ်ႈဝၢၼ် ပၢၼ်မၼ်း သိင်ႇတိူင်းမိူင်းၶမ်းမိူင်းပၼ်ႇၼႆၼေႃႈ။ မီးမႃးသၢမ်ၶမ်ႈ သၢမ်ၶိုၼ်း ၶိုၼ်းၼႆဢေႃႈၶႃႈ ၼႆၼေႃႈ။ သႂ်ႇလႆႈၶႃႈ။ ၼႆၵေႃႈ ၼင်ႇႁိုဝ်ပေႃးတေၵိုင်ႇတၢင်း ပီႈၼွင်ႉၶဝ် မီးၸႂ်ၸေႇတၼႃႇ သတ်ႉထႃႇၸၵ်ႉၵ လဵင်ႉလူမ်ႈတူမ်ႈပူၺ်ဢေႃႈၶႃႈ တင်းမူႇတင်းၸုမ်းၼႆၼႆႉ ဢဝ်ၶေႃႈသူပ်းသၢႆၵႂၢမ်း ၵေႃႉပဵၼ်ၸၢႆးၶုၼ်မၢဝ်ႇသေ တၢင်တူဝ်ၶႃႈ တင်းမူႇတင်းၸုမ်း သမ်ႇတွၼ်ႈပီႈၼွင်ႉၶဝ် ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈတူၼ်ၵူႈပႃး ၼႆၼေႃႈ။ ႁဝ်းၶႃႈ ၵႂၢမ်းႁွတ်ႈမႃးဢမ်ႇထိုင်ၼႆၵေႃႈ မႃးဝႄႉၵၼ် မႃးဝႄႉသိင်ႇတိူင်းမိူင်းၶမ်းမိူင်းပၼ်ႇၼႆၵေႃႈ တေဢမ်ႇထိုင်တီႈၼႆႈ ဢိုပ်းၶဝ်ၼႆၼေႃႈ ပီႈၼွင်ႉၶဝ်။ သတ်ႉထႃႇၸၵ်ႉၵ ယူႇတီႈၵျွင်းသွမ်းၼၼ်ႉၼႆၼေႃႈ။ ဢၼ်ၼႆႉၼႆႉ ႁဝ်းၶႃႈတႄႉ ဢမ်ႇမီးဢီႈသင် တႃႇတေတုမ်ႉတွပ်ႇၶွပ်ႈၶိုၼ်း ၵုင်ႇမုၼ်ၶဝ်ၸဝ်ႈၵျေးၸူး ပီႈၼွင်ႉမိူင်းပၼ်ႇႁဝ်းၶဝ်ၼႆႉ မႃးတၢၼ်ႇဝႃႈ ပဵၼ်ပေႃႈပဵၼ်မႄႈႁဝ်းၶႃႈ တင်းမူႇတင်းၸုမ်းၶႃႈယဝ်ႉ။ ဢဝ်ၶေႃႈသူပ်းသၢႆၵႂၢမ်း သမ်ႇတွၼ်ႈ ႁႂ်ႈဢႃႇယုဢသၢၵ်ႈ ယူႇၶႂၢၵ်ႈယိုၼ်းယၢဝ်း 120 ယူႇထူၼ်ႈ ၵူႈၸဝ်ႈၵူႈတူၼ်ၵူႈပႃးသေၵမ်းၶႃႈ။ ၸႂ်ႈ ၸႂ်ႈ ၸႂ်ႈ။ ၸႂ်ႈၶႃႈ။ ၸႂ်ႈ ဢၼ်ၶိုဝ်း ဢေႃႈၶႃႈ။ တွၼ်ႈၼႃႈ ဢၼ်ႁဝ်း ပျေႃႇမူၼ်ႈတူၼ်ႈၸႂ်ၼႆႉၼေႃႈ ပီႈၼွင်ႉၼေႃႈ ၶဝ် ၶႅၼ်းဢဝ်ယိၼ်းသိုဝ်ႉၶႃႈ မၼ်းသူၵဵပ်းသူၵမ်း ၶႃႈ ပေႃးၶုၼ်မၢဝ်ႇမိူင်းသၢႆးဢဝ်ၼႆၵေႃႈ ႁဝ်းၶႃႈ တေၶိုၼ်းဢွၵ်ႇၼႄပၼ်ၸိူင်း ပေႃးၸိူင်းယဝ်ႉၼႆၵေႃႈ ပၢၼ်မႂ်ႇ ပၢၼ်မူၼ်ႈသိူဝ်းၼႆၵေႃႈ တေမႃး။ ဢၼ်ပီႈၼွင်ႉယိၼ်းသူးဝႆႉၼႆၵေႃႈ မီးဝႆႉယူႇ။ ၵူၺ်းၵႃႈ မဵဝ်းၼိုင်ႈလႄႈမဵဝ်းၼိုင်ႈ ႁႂ်ႈပေႃးလႆႈႁၼ်ၵႂႃႇၼေႃႈ၊ ႁႂ်ႈပေႃးလႆႈထွမ်ႇၵႂႃႇ လႆႈငိၼ်းၵႂႃႇ။ မိူၼ်ၼင်ႇၵႂၢမ်းၼႆႉ ႁႂ်ႈလႆႈငိၼ်းလႆႈထွမ်ႇ၊ မိူၼ်ၼင်ႇၸိူင်းၼႆႉ ႁႂ်ႈလႆႈႁၼ်။